မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 5 လိူၼ်ထူၼ်ႈ 12 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ သိုၵ်းမၢၼ်ႈလၢတ်ႈဝႃႈ ထုၵ်ႇတပ်ႉသိုၵ်းလုၵ်ႉၽိုၼ်ႉ လေႃႇတိုၵ်းတီႈၼႂ်းၸႄႈဝဵင်းမိူင်းၵုတ်ႈ ႁၢဝ်ႈႁႅင်းၼၼ်ႉ တၢင်းၽၢႆႇ TNLA တေလႆႈဢဝ်ပုၼ်ႈၽွၼ်း တဵမ်တဵမ်ထူၼ်ႈထူၼ်ႈၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၵႂႃႇၼႆၶႃႈ။ တီႈၼႂ်းၸႄႈဝဵင်းမိူင်းၵုတ်ႈၼၼ်ႉ TNLA လႆႈမွပ်ႈပၼ်ၶိုၼ်း ၵေႃႇမသျိၼ်ႇတပ်ႉသိုၵ်းမၢၼ်ႈၶဝ် ယွၼ်ႉပိူဝ်ႈ ၶႄႇမိပ်ႇဢီးၼၼ်ႉ တႄႇဢဝ်ၶမ်ႈဝႃးၼႆႉ ပၢင်တိုၵ်းၼႂ်းၵႄႈ ၸုမ်းလုၵ်ႉၽိုၼ်ႉ လႄႈတင်း ၵေႃႇမသျိၼ်ႇသိုၵ်းမၢၼ်ႈ ပဵၼ်ႁၢဝ်ႈႁႅင်းမႃးယူႇလႄႈ ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈ လၢတ်ႈဝႃႈ TNLA ၶဝ် တၵ်းတေလႆႈဢဝ်ပုၼ်ႈၽွၼ်း တဵမ်တဵမ်ထူၼ်ႈထူၼ်ႈ လွင်ႈၼႆႉၼႆၶႃႈ။ ၵေႃႇမသျိၼ်ႇတပ်ႉသိုၵ်းမၢၼ်ႈ ဢၼ်ၶဝ်ႈမႃးၼႂ်းၸႄႈဝဵင်းမိူင်းၵုတ်ႈ မိူဝ်ႈၼႂ်းဝၼ်းထီႉ 29 လိူၼ်ၼူဝ်ႇဝႅမ်ႇပႃႇ ၶၢဝ်းယၢမ်းႁူဝ်ၶမ်ႈ ဢၼ်မီးတပ်ႉသိုၵ်းလွႆ TNLA ၵႅတ်ႇၶႄႁႄႉၵင်ႈပၼ်ၶဝ်ၼၼ်ႉ ထူဝ်းသိုၵ်းၶဝ်ႈၵႂႃႇၸူး ၸုမ်းလုၵ်ႉၽိုၼ်ႉ PDF ဢၼ်ထွႆဢွၵ်ႇဝဵင်း ၵႂႃႇပၵ်းသဝ်းယူႇဝႆႉၼွၵ်ႈဝဵင်းၼၼ်ႉလႄႈ ႁဵတ်းႁႂ်ႈသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ဝႆႉ ႁၢဝ်ႈႁႅင်းၼႆၶႃႈ။ ထိုင်မႃးၼႂ်းဝၼ်းထီႉ 1 လိူၼ်တီႇသႅမ်ႇပႃႇၼၼ်ႉ ၶၢဝ်းယၢမ်းႁူဝ်ၶမ်ႈ ႁူင်းပွႆႇသဵင်တပ်ႉသိုၵ်းမၢၼ်ႈ ဢွၵ်ႇၶၢဝ်ႇဝႃႈ ႁဝ်းၶႃႈတိုၼ်းဢမ်ႇယုမ်ႇယမ် TNLA ၸဵမ်မိူဝ်ႈတႄႇမၼ်းၼၼ်ႉယဝ်ႉ။ ယူႇတီႈတပ်ႉမတေႃႇ ဢဝ်တၢင်းၸွႆႈထႅမ် ၽွင်းတၢင်ၶိုၵ်ႉတွၼ်းမိူင်းၶႄႇသေလႄႈ တေဢမ်ႇဢဝ် TNLA သႂ်ႇၶဝ်ႈၼႂ်းသဵၼ်ႈၸိုဝ်ႈ EAO ဢၼ်တေဢုပ်ႇၵၼ်တီႈဝဵင်းၶုၼ်ႇမိင်းၼၼ်ႉလႃႈ။ ဢိင်ၼိူဝ်လွင်ႈတၢင်းလၢႆလၢႆလွင်ႈသေလႄႈ ပေႃးဝႃႈမီးလွင်ႈငူပ်ႉငီႉလႄႈ ပေႃးဝႃႈမီးလွင်ႈယုပ်ႈယွမ်းသင်သေဢမ်ႇဝႃႈ သိုၵ်းလွႆ TNLA တၵ်းတေလႆႈဢဝ်ပုၼ်ႈၽွၼ်းပၼ် တဵမ်တဵမ်ထူၼ်ႈထူၼ်ႈၼႆ ၸေႃႇမိၼ်းထုၼ်း လၢတ်ႈၵႂႃႇၼင်ႇၼႆ။ လႅင်ႈၶၢဝ်ႇသိုၵ်းလၢတ်ႈဝႃႈ တပ်ႉသိုၵ်းမၢၼ်ႈၶဝ် ထူဝ်းသိုၵ်းၶိုၼ်ႈၼႃႈၵႂႃႇတၢင်းၽၢႆႇၼွၵ်ႈဝဵင်းမိူင်းၵုတ်ႈ ၶဝ်ႈၸူးၼႂ်းပိုၼ်ႉတီႈဢၼ်မီးတပ်ႉသိုၵ်းလုၵ်ႉၽိုၼ်ႉၶဝ် ၸိူဝ်းလႆႈထွႆဢွၵ်ႇဝဵင်းၵႂႃႇယူႇဝႆႉမူတ်းၼၼ်ႉသေလႄႈ ၵႂႃႇဢဝ်တီႈယူႇဝႆႉၽၢႆႇၼွၵ်ႈဝဵင်း။ ပေႃးဝႃႈသိုၵ်းမၢၼ်ႈၶဝ်ၵႂႃႇထိုင်ၸိူဝ်းၽၢႆႇတူၵ်းဝဵင်းၼၼ်ႉၵေႃႈ ပဵၼ်ပၢင်တိုၵ်းၵၼ် တေႃႇထိုင်ၶၢဝ်းယၢမ်းႁူဝ်ၶမ်ႈၼႆၶႃႈ။ ဝၢႆးသေ TNLA လႆႈၸႂ်တူၵ်းလူင်း ၶိုၼ်းဢဝ်မိူင်းၵုတ်ႈလႄႈမိူင်းမိတ်ႈ မွပ်ႈပၼ်ၼႂ်းမိုဝ်းၵေႃႇမသျိၼ်ႇတပ်ႉသိုၵ်းမၢၼ်ႈယဝ်ႉ ၽၢႆႇတပ်ႉသိုၵ်းလုၵ်ႉၽိုၼ်ႉၶဝ် ဢွၵ်ႇပိုၼ်ၽၢဝ်ႇတႃႇၵႅတ်ႇၶႄဝႆႉတင်းသွင်ၸႄႈဝဵင်းၼႆ သေဢမ်ႇၵႃး တပ်ႉသိုၵ်းလုၵ်ႉၽိုၼ်ႉ ထုင်ႉပွတ်းလိၼ်ပဵင်း ဢၺႃႇၶဝ်ၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇ ၽွမ်ႉတႃႇႁူမ်ႈမိုဝ်းၸုမ်းလုၵ်ႉၽိုၼ်ႉ ၼႂ်းသွင်ၸႄႈဝဵင်းၼႆႉ လေႃႇတိုၵ်းသိုၵ်းမၢၼ်ႈယူႇၼႆၶႃႈ။ တႄႇမိူဝ်ႈၼႂ်းဝၼ်းထီႉ 16 တေႃႇပေႃးထိုင်ၼႂ်းဝၼ်းထီႉ 19 လိူၼ်ၼူဝ်ႇဝႅမ်ႇပႃႇ 2025 ၼၼ်ႉမႃး TNLA လႄႈတင်းတပ်ႉသိုၵ်းဝႆးလီၶဝ် ဢၼ်ပဵၼ်တပ်ႉသိုၵ်းလုၵ်ႉၽိုၼ်ႉ ဢၼ်ၽွမ်ႉၵႅတ်ႇၶႄႁႄႉၵင်ႈဝႆႉတီႈဝဵင်းမိူင်းၵုတ်ႈၼၼ်ႉ လႆႈထုၵ်ႇသိုၵ်းလွႆ TNLA ႁွင်ႉဢုပ်ႇဢူဝ်းသေ လၢတ်ႈဝႆႉဝႃႈ ယႃႇပေၶဝ်ႈယုင်ႈၵဵဝ်ႇၸွမ်း ၵေႃႇမသျိၼ်ႇတပ်ႉသိုၵ်းမၢၼ်ႈ ဢၼ်တေၶိုၼ်းၶဝ်ႈမႃးၼၼ်ႉၼႆသေလႄႈ ၸႂ်ႉႁႂ်ႈၸုမ်းလုၵ်ႉၽိုၼ်ႉၶဝ် ထွၼ်ဢွၵ်ႇၼႂ်းၸႄႈဝဵင်း ၼႂ်းဝဵင်းၸိူဝ်းၼႆႉသေလႄႈ ႁႂ်ႈၵႂႃႇယူႇဝႆႉၽၢႆႇၼွၵ်ႈဝဵင်းၼႆၶႃႈ။ ဝၢႆးသေၶဝ်ႁွင်ႉလၢတ်ႈၶေႃႈၼႆႉၵႂႃႇယဝ်ႉ ၵေႃႇမသျိၼ်ႇတပ်ႉသိုၵ်းမၢၼ်ႈ ဢဝ်ၵူႈလွၵ်းလၢႆးသေလႄႈ ၶိုၼ်းၶဝ်ႈမႃးၼႂ်းဝဵင်းယဝ်ႉ။ ဝၢႆးသေၼၼ်ႉ ၼႂ်းဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇ ၶၢဝ်းယၢမ်းႁူဝ်ၶမ်ႈၼၼ်ႉ သိုၵ်းမၢၼ်ႈဢဝ်ၵႃးတေႃႉဢဵၼ်ႁႅင်း ၼပ်ႉႁူဝ်ႁဵင် ၶဝ်ႈမႃးၼႂ်းဝဵင်း လူၺ်ႈမီး TNLA ဢဝ်ႁူမ်ႇလူမ်ႈပၼ်ၼၼ်ႉသေယဝ်ႉ ၸွမ်ႁၢၼ်လူင် ၸေႃႇမိၼ်းထုၼ်းၵေႃႈလၢတ်ႈဝႃႈ သိုၵ်းတပ်ႉမတေႃႇ ဢဝ်ၵႃး 100 လမ်းပၢႆ ႁႅင်းသိုၵ်းၼပ်ႉႁူဝ်ႁဵင် ၶဝ်ႈမႃးသေတႃႉ မီးၸုမ်းၵေႃႇၵၢၼ်ႁၢႆႉ 70-80 ၵေႃႉ ပၢႆႈၶဝ်ႈၵႅမ်ယူႇၼႆႉ မၼ်းဢမ်ႇၸႂ်ႈလွင်ႈသိုဝ်ႈယူဝ်း။ မုင်ႈမွင်းဝႃႈ TNLA ၶဝ် တေႁဵတ်းႁႂ်ႈတူဝ်ၸိူင်းဢၼ်လဵၼ်ႈၼၼ်ႉ ယဝ်ႉတူဝ်ႈႁႂ်ႈလႆႈၼႆ ၸွမ်ႁၢၼ်လူင် ၸေႃႇမိၼ်းထုၼ်း လၢတ်ႈၼႄၼင်ႇၼႆ။ တေႃႈလဵဝ်ၼႆႉ ၶေႃႇမသျိၼ်ႇတပ်ႉသိုၵ်းမၢၼ်ႈ လႄႈတင်းတပ်ႉပွင်းၸု ၸုမ်းလုၵ်ႉၽိုၼ်ႉၶဝ် တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် တၢင်းၽၢႆႇၼွၵ်ႈမိူင်းၵုတ်ႈဝႆႉသေလႄႈ ၼႂ်းတွၼ်ႈၶၢဝ်းယၢမ်းၵၢင်ၶမ်ႈၼၼ်ႉၵေႃႈ သိုၵ်းမၢၼ်ႈ ယဵပ်ႇၶဝ်ႈမႃးၼႂ်းပိုၼ်ႉတီႈၼႃႈလိၼ်မိူင်းမိတ်ႈၵေႃႈ လႆႈပဵၼ်ပၢင်တိုၵ်းၵၼ် တင်းသိုၵ်းၶၢင် KIA လႄႈတင်းတပ်ႉပွင်းၸု ၸုမ်းလုၵ်ႉၽိုၼ်ႉ PDF တၢင်းၼွၵ်ႈဝဵင်းမိူင်းမိတ်ႈၸိူဝ်းၼၼ်ႉယူႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတၢင်းၽၢႆႇတပ်ႉသိုၵ်းမၢၼ်ႈၼႆႉၼေႃႈ လၢတ်ႈဝႃႈ ဢၼ်ထုၵ်ႇၸုမ်းလုၵ်ႉၽိုၼ်ႉ PDF လေႃႇတိုၵ်းႁၢဝ်ႈႁႅင်း တီႈဝဵင်းမိူင်းၵုတ်ႈၼၼ်ႉ တၢင်းၽၢႆႇသိုၵ်းလွႆ TNLA ၶဝ် တေလႆႈဢဝ်ပုၼ်ႈၽွၼ်း တဵမ်တဵမ်ထူၼ်ႈထူၼ်ႈၼႆၶႃႈ။ တၢင်းၽၢႆႇသိုၵ်းလွႆတႄႉၵေႃႈ ဢမ်ႇပႆႇတုမ်ႉတွပ်ႇသင် ၸွမ်းလွင်ႈၼႆႉၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ ဝၢႆးသေတပ်ႉသိုၵ်းမၢၼ်ႈၼႆႉၼေႃႈ ၶဝ်ႈၼႂ်းၸႄႈဝဵင်းမိူင်းမိတ်ႈယဝ်ႉ သိုၵ်းၶဝ်ပၵ်းသဝ်း ဢဝ်တီႈယူႇဝႆႉၸွမ်း ႁွင်ႈၵၢၼ် ထႃႇၼသႂ်ႇယႃႇ လႄႈ ႁိူၼ်းယေးၵူၼ်းမိူင်းၸိူဝ်းၼႆႉၼႆၶႃႈ။ ဝၢႆးသေတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ဢဝ်ၶေႃႈတူၵ်းလူင်းၵိုတ်းတိုၵ်းယဝ်ႉ လႆႈဢဝ်ဝဵင်းမိူင်းမိတ်ႈ မွပ်ႈပၼ်ၶိုၼ်းတီႈတပ်ႉသိုၵ်းမၢၼ်ႈၶဝ် ၸဵမ်မိူဝ်ႈၼႂ်းဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇၼၼ်ႉမႃး တပ်ႉသိုၵ်းမၢၼ်ႈၶဝ် ၶိုၼ်းၶဝ်ႈမႃးၼႂ်းဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇ လူၺ်ႈမီး TNLA ၸွမ်းပဝ်ႇႁူမ်ႇလူမ်ႈပၼ်ယူႇၼႆၶႃႈ။ ယၢမ်းလဵဝ်ၼႆႉ ဢဵၼ်ႁႅင်းတပ်ႉသိုၵ်းမၢၼ်ႈၶဝ် ၼပ်ႉႁူဝ်ပၢၵ်ႇ ၶဝ်ႈမႃးပၵ်းသဝ်း ဢဝ်တီႈယူႇဝႆႉၸွမ်းၸိူဝ်းႁွင်ႈၵၢၼ် လုမ်းထႃႇၼသႂ်ႇယႃႇ လႄႈ ႁိူၼ်းယေး ၼႂ်းၸႄႈဝဵင်းမိူင်းမိတ်ႈၼႆ ၵူၼ်းမိူင်းမိတ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ႁဝ်းၶႃႈႁူႉဝႃႈ သိုၵ်းမၢၼ်ႈၶဝ်ၼႆႉ ၶဝ်ႁွတ်ႈၽႅဝ်မႃး ပၵ်းယူႇသဝ်းဝႆႉၸွမ်းၼႂ်းလုမ်းလဝၵ လႄႈ တီႈလိၼ် လႄႈတင်း လုမ်းမၢႆၽၢင် တီႈလိၼ် ၸိူဝ်းၼႆႉ ႁိူၼ်းယေးၵေႃႈ ထုၵ်ႇၶဝ်ၶဝ်ႈယူႇလႄႈ ၶဝ်သွၵ်ႈတေႃႇပႃးထႅင်ႈ။ လၢႆးႁူဝ်ယွႆႈမၼ်းတႄႉၵေႃႈ ၶႃႈဢမ်ႇႁူႉၸွမ်းတႄႉတေႃႈၶႃႈ။ ၼႂ်းၵူၼ်းၸိူဝ်းတိုၵ်ႉၵိုတ်းယူႇၼၼ်ႉ ႁဝ်းၶႃႈဢမ်ႇပေႃးၸၢင်ႈၵပ်းသိုပ်ႇၶဝ်လႆႈလီလီ ဝႃႈၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႆႉ ဢမ်ႇပႆႇမီးပၢင်တိုၵ်းသိုၵ်းၵၼ်သေတႃႉ ယွၼ်ႉပိူဝ်ႈၸုမ်းသိုၵ်းမၢၼ်ႈၶဝ် ႁၢင်ႈႁႅၼ်းသိုၵ်းဝႆႉသေလႄႈ ၸႂ်ႉတိုဝ်းတရူၼ်းမိၼ် ပၼ်ႇၸွပ်ႇၶၢဝ်ႇဝႆႉယူႇလႄႈ ပႂ်ႉတူၺ်းငဝ်းလၢႆးမၼ်းဝႆႉယူႇလႄႈ ၼႂ်းဝဵင်းၵေႃႈ တေႃႈလဵဝ်ၼႆႉ ယဵၼ်သီႇသီႇဝႆႉ ဢမ်ႇပေႃးမီးၵူၼ်းၵႂႃႇမႃးသင်ယဝ်ႉ ဝႃႈၼႆၶႃႈ။ ၽူႈမီးပုၼ်ႈၽွၼ်း ၼႂ်းတပ်ႉသိုၵ်းပူတ်းပွႆႇၵူၼ်းမိူင်း PLA ၵေႃႉၼိုင်ႈ လၢတ်ႈဝႆႉတၢင်းသိုဝ်ႇၶၢဝ်ႇၶဝ်ဝႃႈ ၸွမ်းၼင်ႇၵၢၼ်ပႂ်ႉတူၺ်းၸွမ်းငဝ်းလၢႆးၵၢၼ်သိုၵ်းၼႆႉ သိုၵ်းမၢၼ်ႈ ဢၼ်ၶိုၼ်းၶဝ်ႈၽႅဝ်မႃး ပၵ်းသဝ်းဝႆႉၼႂ်းဝဵင်းမိူင်းမိတ်ႈၼႆႉ ဢဵၼ်ႁႅင်းသိုၵ်းၶဝ် တေလႅပ်ႈမီးယူႇမွၵ်ႈ 500 ပၢႆၼႆၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၶဝ်လၢတ်ႈဝႃႈ သိုၵ်းမၢၼ်ႈၶဝ် ၶိုၼ်းၶဝ်ႈႁွတ်ႈၽႅဝ်မႃးတီႈၼႂ်းၸႄႈဝဵင်းမိူင်းမိတ်ႈၼႆႉ ၸဵမ်မိူဝ်ႈၼႂ်းဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇ ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 5 မူင်းၼၼ်ႉယဝ်ႉ။ လၢမ်းၶၢတ်ႈတူၺ်းတႄႉၵေႃႈ ဢဵၼ်ႁႅင်းသိုၵ်းၶဝ်ၼႆႉ တေမီးယူႇမွၵ်ႈ 500 ၵေႃႉၼႆၼႆၶႃႈ။ တပ်ႉသိုၵ်းလွတ်ႈလႅဝ်းၸဝ်ႈၶွင်ၶၢင် KIA လႄႈတင်း တပ်ႉၵႅတ်ႇၶႄၵူၼ်းမိူင်း PDF လႄႈတင်း တပ်ႉပူးတွႆးသိုၵ်းဢူၺ်းလီၶဝ် ႁူမ်ႈၵၼ်ပိုတ်ႇၼႃႈသိုၵ်း လေႃႇတိုၵ်းသိုၵ်းမၢၼ်ႈ တီႈၼႂ်းၸႄႈဝဵင်းမိူင်းမိတ်ႈ မိူဝ်ႈၼႂ်းလိူၼ်ၸၼ်ႇဝႃႇရီႇ 2024 ပူၼ်ႉမႃးၼၼ်ႉ ႁိုင်ၶၢဝ်းတၢင်း 5 လိူၼ်ဝၢႆးၼၼ်ႉၵေႃႈ မိူဝ်ႈလိူၼ်ၵျူႇလၢႆႇၼၼ်ႉ ၸင်ႇသိမ်းဢဝ်လႆႈမိူင်းမိတ်ႈၵႂႃႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၽၢင်ႁၢင်ႈငဝ်းလၢႆး တီႈၼႂ်းၸႄႈဝဵင်းမိူင်းမိတ်ႈ လႄႈ ဝဵင်းမိူင်းၵုတ်ႈၼႆႉၼေႃႈ တၢင်းၽၢႆႇသိုၵ်းမၢၼ်ႈၼႆႉၼႆၶႃႈ ၶဝ်ႈယူႇၼႂ်း ထႃႇၼသႂ်ႇယႃႇၼႆႉ လုမ်းလဝၵ ဝႃႈၸိူဝ်းၼႆႉသေလႄႈ ဢၼ်ပဵၼ်ႁိူၼ်းယေးၵူၼ်းမိူင်းၸိူဝ်းၼႆႉၵေႃႈ ၶဝ်ယူႇပႃးယူႇၼႆၶႃႈ။ ဢေႃႈ ၼႆႉၵေႃႈပဵၼ်လၢႆးလၢတ်ႈသင်ႇ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းမၢၼ်ႈတေၸတ်းပၢင်လိူၵ်ႈတင်ႈ ၼႂ်းၼႃႈတီႈသိုၵ်းၵူဝ်းၵၢင်ႉၼႆၶႃႈ။ ၼႂ်းႁူဝ်လိူၼ်တီႇသႅမ်ႇပႃႇၼႆႉ သိုၵ်းမၢၼ်ႈယိုတ်းမိူင်း ၸိူဝ်းပၵ်းသဝ်းၼႂ်းၸႄႈဝဵင်းလႃႈသဵဝ်ႈ ႁွင်ႉဢဝ်ၸုမ်းၶိုင်ပွင်ပၢင်လိူၵ်ႈတင်ႈ ၶဝ်ႈၵႂႃႇၼႂ်းထုင်ႉၼမ်ႉပွင်ႈ ၼႃႈတီႈၸုမ်းသိုၵ်းၵူဝ်းၵၢင်ႉၶဝ်ၵုမ်းၵမ်ဝႆႉသေလႄႈ ပၢဝ်ႇသေႃႇႁႂ်ႈၵူၼ်းမိူင်းဢဝ်ဝႆႉမုင်းႁေႃႁိူၼ်းၵႂႃႇၼႄဝႆႉ ဝႃႈၼႆၶႃႈဢေႃႈ။ ၼႂ်းဝၼ်းထီႉ 4 လိူၼ်တီႇသႅမ်ႇပႃႇ ၶၢဝ်းယၢမ်းၵၢင်ၼႂ်ၼၼ်ႉ သိုၵ်းမၢၼ်ႈတင်းၸုမ်းပွင်ၵၢၼ်ပၢင်လိူၵ်ႈတင်ႈၶဝ် ႁွတ်ႈၽႅဝ်ထိုင်တီႈ လုမ်းၶႄၾႆးတီႈၼမ်ႉပွင်ႈသေလႄႈ လူင်းၵဵပ်းၶေႃႈမုၼ်းၵူၼ်းမိူင်း တႃႇပၢင်လိူၵ်ႈတင်ႈယူႇၼႆၶႃႈ။ ၼၢင်းယိင်းၵေႃႉယူႇၼႂ်းထုင်ႉၼမ်ႉပွင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ၵၢင်ၼႂ်ၼႆႉ သိုၵ်းမၢၼ်ႈၶဝ်ႁွင်ႉဢဝ်ၵူၼ်းၶဝ် ပလိၵ်ႈယႄး တင်းၸုမ်းပွင်ၵၢၼ်ပၢင်လိူၵ်ႈတင်ႈ ၶဝ်ႈမႃးတီႈလုမ်းၽၢႆႇၶႄၾႆးဢဝ်ၼႆၶႃႈ။ ႁႂ်ႈၵူၼ်းၼႂ်းပွၵ်ႉၼႂ်းယွမ်ႇ ဢဝ်ဝႆႉမုင်းႁေႃႁိူၼ်းၵႂႃႇပၼ်ၶဝ်ႁေလႄႈ လၢတ်ႈႁႂ်ႈၵူၼ်းဝၢၼ်ႈၵႂႃႇသႂ်ႇမႄးပၼ်ၶဝ် ဝႃႈၼႆၶႃႈ။ ဝၢႆးသေပၢင်လိူၵ်ႈတင်ႈ ၽႅၼ်ၵၢၼ်ယၢၼ်ႇသိုၵ်း 1027 ယဝ်ႉ သင်ၸိူဝ်ႉဝႃႈ သိုၵ်းမၢၼ်ႈၵုမ်းၵမ်ၶိုၼ်း ၼႂ်းၸႄႈဝဵင်းလႃႈသဵဝ်ႈယဝ်ႉၼႆ သိုၵ်းမၢၼ်ႈယိုတ်းမိူင်း ႁွင်ႉဢဝ်ၵူၼ်းသိုၵ်း ပလိၵ်ႈလႄႈ ၸုမ်းပွင်ၵၢၼ်ပၢင်လိူၵ်ႈတင်ႈၶဝ် ၶဝ်ႈၵႂႃႇၼႂ်းၼႃႈတီႈၸုမ်းသိုၵ်းၵူဝ်းၵၢင်ႉၵုမ်းၵမ်ဝႆႉ ပဵၼ်ပွၵ်ႈၵမ်းႁႅၵ်ႈၼႆၶႃႈ။ ၵူၼ်းၼုမ်ႇၵေႃႉယူႇၼႂ်းထုင်ႉၼမ်ႉပွင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ၶဝ်ႁွင်ႉဢဝ်ၵူၼ်းၶဝ်ၶဝ်ႈမႃးၸိူင်ႉၼႆ ၽၢႆႇသိုၵ်းၵူဝ်းၵၢင်ႉၶဝ်ၵေႃႈ ဢမ်ႇဝႃႈသင်ၶႃႈ။ ပၼ်သိုၵ်းမၢၼ်ႈၸိူဝ်းၼႆႉ ၶဝ်ႈမႃးလီလီယူႇ။ ထၢင်ႇလႆႈၵေႃႈ ၶဝ်တေၽႄၼႃႈတီႈၵၼ်ႁေလႄႈ ႁူမ်ႈၵၼ်ၵုမ်းၵမ်ၵႂႃႇႁိုဝ်ၵေႃႈ ဢမ်ႇႁူႉ ဝႃႈၼႆၶႃႈၼေႃႈ။ ထုင်ႉၼမ်ႉပွင်ႈၼႆႉ သိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉ တင်ႈတႄႇပဵၼ်ပၢင်တိုၵ်း ၽႅၼ်ၵၢၼ်ယၢၼ်ႇသိုၵ်း 1027 ပွၵ်ႈၵမ်းသွင်မႃး ႁိုင်ၵႃႈတင်းၸမ် 2 ပီယဝ်ႉသေလႄႈ ပၼ်ၵၢၼ်ၽွင်းငမ်းဝႆႉယူႇၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ တီႈၼႂ်းထုင်ႉၼမ်ႉပွင်ႈၼၼ်ႉ တၢင်းၽၢႆႇသိုၵ်းမၢၼ်ႈ သူင်ႇႁႅင်းၵူၼ်းၶဝ်သေလႄႈ ဢၢင်ႈဢၢၼ်းတေၶႂ်ႈၸတ်းပၢင်လိူၵ်ႈတင်ႈ ၼႂ်းၼႃႈတီႈသိုၵ်းၵူဝ်းၵၢင်ႉၶဝ်ၵုမ်းၵမ်ၼႆၶႃႈဢေႃႈ။ တီႈၼႂ်းပၢင်လိူၵ်ႈတင်ႈၸိူဝ်းၼႆႉၼႆၶႃႈၼေႃႈ တေမီးၼေႃႇတႅၼ်းၽွင်း ပႃႇတီႇလၢႆလၢႆ မႃးၶဝ်ႈလိူၵ်ႈတင်ႈၸွမ်း ဢၼ်ဝႃႈၼႆၵေႃႈ ဢမ်ႇပႆႇႁူႉၸွမ်းတႅတ်ႈတေႃးၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၶွပ်ႈၶုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ႁႂ်ႈၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။